ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပီၼိုင်ႈယဝ်ႉပီၼိုင်ႈ ဢမ်ႇၵႄႇမႃး ၵႄႇမႃးယဝ်ႉ ဝႃႈၼႆ။ မိူဝ်ႈတႄႇၸႃႉပဵၼ်လုၵ်ႈဢွၼ်ႇလႅင် သႂ်ႇသႂ်ႇမႃးပဵၼ်ဢၢႆႈဢွၼ်ႇ ဢၢႆႈၸၢႆးဢွၼ်ႇ ၼၢင်းယိင်းဢွၼ်ႇ ဢမ်ႇပျွင်းဢႃႈ။ ပျွင်းမႃး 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 တေႃႇတီႈလဵဝ်ၼႆႉ လႅၵ်ႈလၢႆႈလူင်းမႃး တီႈလဵဝ် ဢၼ်ပဵၼ်ပူႇပဵၼ်ၼၢႆးၵေႃႈမီး၊ ဢၼ်ပဵၼ်ၶိင်းပဵၼ်ၼၢႆးၵေႃႈမီး၊ ဢၼ်ပဵၼ်ယိင်းပဵၼ်ၸၢႆးၵေႃႈမီး၊ ဢၼ်ပဵၼ်ဢွၼ်ႇႁၢႆးၸၢႆးယိင်းၵေႃႈမီး ဝႃႈၼႆ။ ဢယွႆႇဢၸႃႇၸႃႇ မီးဝႆႉႁင်းၽႂ်ႁင်းမၼ်းဢေႃႈ ဝႃႈၼႆ။ ၸင်ႇယူႇတီႈလဵဝ်ႁိုဝ် ဢမ်ႇၶၢႆႉမႃးႁႃႉၼႆ။ ၼႂ်းဝူင်ႈၵၢင်ၶၢႆႉမႃးၼႆၼႆႉ ၸႃႇတိတုၵ်ႉၶ တႄႇတင်ႈမႃးယဝ်ႉၼႆ ၸူဝ်ႈယူႇၶၢဝ်းတၢင်းမႃး သိုဝ်ႈၽႂ်သိုဝ်ႈမၼ်း၊ ဢၼ်ယူႇ 40-50 ၵေႃႈမီး၊ ဢၼ်ယူႇ 20-30 ၵေႃႈမီး၊ ဢၼ်ယူႇ 70-80 ၵေႃႈမီး ဝႃႈၼႆ။ ၼႂ်းဝူင်ႈၵၢင်ၸိူဝ်းၼႆႉ ပျႃႇတိတုၵ်ႉၶ လွတ်ႈၵၢင်းၼႆ မီးႁႃႉ။ မီး။ ႁူဝ်ၶႆႈဢမ်ႇတွၼ်ႉမီးႁႄပွၵ်ႈၼႆ ၸင်ႇမီး၊ တွင်ႉၶိုၼ်ႈတွင်ႉၵႅၼ်ႇ ဢမ်ႇတွၼ်ႉပဵၼ်ႁႄပွၵ်ႈၼႆ ၸင်ႇမီး၊ ၵူၼ်ႉၶိုၼ်ႈမူၺ်ႈၵႅၼ်ႇ ဢမ်ႇမီးၼႆ ၸင်ႇမီး။ ပေႃးၼႆ ၶၼ်ႇထႃႇလူင်ၼႆႉ လႆႈၶၢမ်ႇတၢင်းၼိၵ်ႉၸႃႇ ပျႃႇတိတုၵ်ႉၶ ၼိၵ်ႉၸႃႇ ၼိၵ်ႉၸႃႇ။ ၵႆၵႆပႆႇဝႃႈၵွၼ်ႇ တီႈလဵဝ် ၼင်ႈထွမ်ႇတြႃးမႃးယဝ်ႉ ပေႃးၼႆ ၼႆႉမီး 1 ၶိုင်ႈမွင်းယဝ်ႉ ပေႃးၼႆ ဢမ်ႇပေႃးႁႃႉ ပေႃးႁႃႉ ၼိၵ်ႉၸႃႇႁႃႉ။ ပီႇလႃႇၼႃႇထေႃး ညာသာမဖက် အမြဲတမ်း နှိပ်စက်တတ်သော တရား ဝႃႈ ၸင်ႇၺႃႇႁိုဝ်။ ၸဵပ်းဝႃႈၼႆ ၵဝ်တေပၼ်မႂ်းၸဵပ်းဢိတ်းၼိုင်ႈၵူၺ်းၼႆ ၸင်ႇဝႃႈ။ ၵႃႈမၼ်းလူဝ်ႇၸဵပ်းၼၼ်ႉ ဢမ်ႇထိုင်တီႈႁႃႉ ထိုင်တီႈႁႃႉ။ ၼၢႆးထဝ်ႈၸဵပ်းလႄႈ ၼၢင်းယိင်းဢွၼ်ႇၸဵပ်းၼၼ်ႉ ၽႂ်ၼမ်ႁႄၽႂ် ၽႂ်ၵီႈႁႄၽႂ် ပဵင်းၵၼ်ၵူၺ်းယဝ်ႉၼေႃႈ။ ၽႂ်ၵေႃႈဢမ်ႇလိူဝ်ႁႄၽႂ်။ ၶၢမ်ႇယၢပ်ႇႁႃႉ ၶၢမ်ႇငၢႆႈႁႃႉ။ ၶၢမ်ႇပဵၼ်တုၵ်ႉၶႁႃႉ ၶၢမ်ႇပဵၼ်သုၶႁႃႉ။ ပျႃႇထိၼိၵ်ႉၸႃႇၼႆ ၸင်ႇထၢင်ႇၸႅင်ႈ။ ၵိူဝ်းထၢင်ႇဝႃႈ ၼွၼ်းၵိၼ်ၼမ်ႉႁႄလႄႈ ဢဝ်ဝၢၼ်ႇဢီႈယႃပႂ်ႉတိုၵ်းယူႇၼၼ်ႉလႄႈ သင်ဢဝ်တဝ်ႈဢီႈယႃလူင်းၽႅၼ်ႁႄလႄႈ ဢဝ်ၶဵမ်တႅင်းႁႄလႄႈ ပွႆႇဢီႈယႃၼၼ်ႉလႄႈ ၸင်ႇတေဝႃႈပဵၼ်ပျႃႇထိ ဢမ်ႇၸႂ်ႈ။ ပျႃႇထိၼႆႉ 24 ၼႃႇရီႇ ဢၶိင်ႇမယွႆး ၼိၵ်ႉၸႃႇႁူႉသေႇသေႇ။ ၼိၵ်ႉၸႃႇမႃးၵမ်းလႂ်ၵေႃႈ ဢၼ်တေဝႃႈ ၵဝ်တေႃႇတႄႉႁဵတ်းပၼ်မႂ်းၵူၺ်း တေႃႇတႄႉၼိၵ်ႉၸႃႇပၼ်မႂ်းၵူၺ်းၼႆ ဢမ်ႇဝႃႈ။ ပေႃးဝႃႈ ၵႅၼ်ႇပေႃးၼႆၵေႃႈ ထိုင်တီႈ၊ ၸဵပ်းၼႆၵေႃႈ ထိုင်တီႈ၊ မူၺ်ႉၼႆၵေႃႈ ထိုင်တီႈ၊ ပဵၼ်ၼၼ်ၼႃႇ။ မႆႈမႃးယဝ်ႉ ပေႃးၼႆၵေႃႈ ဢမ်ႇထိုင်တီႈႁႃႉ။ မႆႈမႃးယဝ်ႉ ပေႃးၼႆၵေႃႈ သမ်ႉပေႃးလႆႈၵွၵ်းသိူဝ်ႈၵွၵ်းသၢႆသေယဝ်ႉ ဢမ်ႇၵႃး ပေႃးလႆႈဢဝ်ဝီးလူင်ဝီး ပေႃးလႆႈဢဝ်ပၢင်ႇၵႃႇလူင်ပဝ်ႇ ဝႃႈၼႆ ဢမ်ႇၶၢၼ်ၸႂ်ႁႃႉ။ ဢေႃႈ ပေႃးဝႃႈၵတ်းလူင်မႃး ပေႃးၼႆၵေႃႈ သွၼ်ႉထၢပ်ႈၼိုင်ႈ ယဝ်ႉထၢပ်ႈၼိုင်ႈ ပုၵ်ႉႁူဝ်တေႃႇတိၼ် ဢမ်ႇၶၢၼ်ၸႂ်ႁႃႉ။ ၸိူဝ်းၼႆႉ မၼ်းမႃးပၼ်သုၶႁႃႉ မၼ်းမႃးပၼ်တုၵ်ႉၶ။ ၶၼ်ႇထႃႇဢမ်ႇၼႄႁႃႉ။ ၶၼ်ႇထႃႇၼႄယူႇသေႇသေႇ ၸင်ႇၺၢၼ်ႇႁဝ်းတူၺ်း။ ၶၢဝ်းၼႆႉ ပဵၼ်မႃးၵတ်းမႃး မိူဝ်ႈၼႆႉ ပဵၼ်မႃးၵတ်းၼေႃႈ ၵႂႃႇၼႄ။ ပေႃးဢမ်ႇမီးၶၼ်ႇထႃႇ ပေႃးၼႆ ၸင်ႇတေမီးၵတ်း။ ပေႃးဢမ်ႇမီးၵတ်း ပေႃးၼႆ ၸင်ႇတေမီးတုၵ်ႉၶ။ ပေႃးဢမ်ႇမီးၶၼ်ႇထႃႇ ပေႃးၼႆ ၸင်ႇတေမီးမႆႈ။ ပေႃးဢမ်ႇမီးမႆႈ ပေႃးၼႆ ၸင်ႇတေမီးတုၵ်ႉၶ။ ၵွပ်ႈပိူဝ်ႈဢီႈသင်လႃႇၼႆ ၵွပ်ႈပိူဝ်ႈမီးၶၼ်ႇထႃႇ။ ၵွပ်ႈပိူဝ်ႈမီးဢီႈသင်။ ပေႃးမီးၶၼ်ႇထႃႇၵေႃႈ တေမီးဢီႈသင်။ မီးတုၵ်ႉၶၼႆႉ ပျႃႇထိတုၵ်ႉၶ။ ယဝ်ႉၵမ်းၼႆႉ တူၺ်းလူး ႁူဝ်သၢင်ႇငႃးသွၼ်ႇ ၶဵဝ်ႈမၢင်ႇ သူပ်းတုပ်ႇမႃးယဝ်ႉ ၼိူဝ်ႉႁဵဝ်ႇၼင်ၼဵဝ် မႃးယဝ်ႉ ဝႃႈၼႆၼႆႉ ဢီႈသင်မႃးထႅင်ႈ။ ၸရႃႇတုၵ်ႉၶ။ ၼိၵ်ႉၸႃႇမႃးႁႃႉ။ ၸင်ႇမၼ်းလီမႃးႁႃႉ မၼ်းၸႃႉမႃးႁႃႉ။ ပဵၼ်တုၵ်ႉၶမႃးႁႃႉ ပဵၼ်သုၶမႃးႁႃႉ။ ပိူၼ်ႈၵႂႃႇထွမ်ႇတြႃးၵေႃႈ ႁၢမ်းၵႂႃႇလႆႈ ပဵၼ်ၵုၵ်ႉပဵၼ်ၶႅင် ပဵၼ်ႁိူဝ်ႉပဵၼ်ဢူၼ်ႈပဵၼ်ၼွၼ်း ဢမ်ႇပႆလႆႈ ဢမ်ႇၵႂႃႇလႆႈ ဢမ်ႇထိုင်လႆႈ မႃး ၸရႃႇတုၵ်ႉၶ ဢမ်ႇသုမ်းမႃးႁႃႉ။ လႆႈၶၢမ်ႇၼႂ်းတၢင်းၼႆႉ ၵူၺ်းၵႃႈ တိတ်ႉထိလူင်ၼႆႉ သမ်ႉၸွႆးဝႆႉဝႃႈဢီႈသင် ႁဝ်းၼႆႉ ၶိူဝ်းၶဵဝ်ႈမၢင်ႇၸဝ်ႈဢိူဝ်ႈ ၵွၼ်ႇၼႆႉ ပဵၼ်ၶိူဝ်း ၸဝ်ႈၶိူဝ်းၼေႃႈ ၶိူဝ်းဢၼ်ၶဵဝ်ႈမၢင်ႇမီးႁႃႉ။ ၵႂႃႇထွမ်ႇတြႃးၵေႃႈ ဢမ်ႇငိၼ်းႁူၼူၵ်ႇ ယႃႇဝႃႈႁိုဝ် ၶိူဝ်းႁူၼူၵ်ႇ ၼႄႁႃႉၵမ်းၼႆႉ ၵႂႃႇၼႄပႅတ်ႈၶိူဝ်းႁိုဝ်။ ပေႃးပဵၼ်ၶိူဝ်းၶၼ်ႇထႃႇၵေႃႈ ၸင်ႇမၼ်းတေဢမ်ႇလႆႈၼူၵ်ႇႁႃႉ။ ပေႃးပဵၼ်ၶိူဝ်းၶၼ်ႇထႃႇၵေႃႈ တႃတေဢမ်ႇလႆႈမူဝ်းႁႃႉ။ ပေႃးပဵၼ်ၶိူဝ်းမီးၶၼ်ႇထႃႇၵေႃႈ ႁူဝ်တေဢမ်ႇလႆႈႁွၵ်ႇႁႃႉ။ ႁဝ်းမႃးၵိူတ်ႇၺႃးၶိူဝ်းမၼ်းၼႃႇ။ ၶိူဝ်းဢၼ်ထဝ်ႈ ၶိူဝ်းဢၼ်ႁူဝ်ဢမ်ႇႁွၵ်ႇ ၶဵဝ်ႈဢမ်ႇမၢင်ႇ ၸင်ႇမီး ႁႃတူၺ်းလူး။ ဢၼ်တိုၵ်ႉၼုမ်ႇတိုၵ်ႉၵမ်ၶဝ် ဢၼ်တိုၵ်ႉလႅပ်ႈတိုၵ်ႉလဝ်းၶဝ်တႄႉ ဢမ်ႇထၢင်ႇႁႂ်ႈဢိတ်း။ ၸၢင်ႈထၢင်ႇႁႃႉ။ ၸိူဝ်းဢၼ်ၼုမ်ႇၸိူဝ်းၼၼ်ႉ ၸၢင်ႈထၢင်ႇႁႃႉ။ ဢမ်ႇထၢင်ႇ။ တီႈထဝ်ႈၼႆႉ ဢမ်ႇထၢင်ႇႁႂ်ႈဢိတ်း။ ၵႃႈၼႅတ်ႈမႄးပႂ်ႉထႃႈဝႆႉယူႇယဝ်ႉ။ ပုၵ်ႉပုၵ်ႉႁေႃႇႁေႃႇ လုပ်ႈလုပ်ႈတႃးတႃး ယွမ်ႉယွမ်ႉၼူတ်ႈၼူတ်ႈ ထတ်းထတ်းဝီဝီ။ ၵူဝ်ယင် ၵူဝ်တၢင်းထဝ်ႈမႃး။ ၵူဝ်ယင် ႁႄႉႁႃႉ ႁႄႉႁႃႉ။ ၵူဝ်မၼ်းလမ်ၵေႃႈ ၼႅတ်ႈဢဝ်ဢီႈသင်ႁႄႉ ဢမ်ႇႁူႉၼႃႇ။ တၢင်းၼွၵ်ႈၵေႃႈၼႅတ်ႈႁႄႉ တၢင်းၼႂ်းၵေႃႈၼႅတ်ႈႁႄႉ ဢမ်ႇႁႄႉႁႃႉ။ ၵိၼ်ပၼ်ဢီႈယႃဢၼ်လီ ဢႃႇႁႃႇရဢၼ်လီ ယႃႇပေႁႂ်ႈမၼ်းႁဵဝ်ႇ ယႃႇပေႁႂ်ႈမၼ်းမၢင်ႉ ယႃႇပေႁႂ်ႈမၼ်းမူဝ်း ယႃႇပေႁႂ်ႈမၼ်းၼူၵ်ႇ။ ၼႆႉဢီႈယႃႁူဝႃႈ ၼႆႉဢီႈယႃတႃလႅင်းဝႃႈ ၼႆႉဢီႈယႃႁူလႅင်းဝႃႈ ၼႆႉဢီႈယႃၶူၼ်ႁူဝ်ဢမ်ႇႁွၵ်ႇဝႃႈ ၼႆႉဢီႈယႃၶဵဝ်ႈဢမ်ႇမၢင်ႉဝႃႈ ပိူၼ်ႈၵေႃႈပႅတ်ႉလႅၼ်ႁဝ်းၵေႃႈ ၵဵပ်းၵိၼ် ၵဵပ်းၵိၼ် ယိင်ႈၵိၼ်ယိင်ႈထဝ်ႈ ယိင်ႈၵိၼ်ယိင်ႈထဝ်ႈ။ ၵိၼ်ႁႂ်ႈၼုမ်ႇမႃး ၵိၼ်ႁႂ်ႈထဝ်ႈမႃး။ တႃးႁႂ်ႈလႆႈၼုမ်ႇမႃး တႃးႁႂ်ႈလႆႈထဝ်ႈမႃး။ မိူဝ်ႈၼၼ်ႉၼႆႉ ဢၼ်လႂ်လႅပ်ႈ ဢၼ်လႂ်လဝ်း ဢၼ်လႂ်လိူမ်ႈလီ ဢၼ်လႂ်ၶၢဝ်လီ ဢၼ်လႂ်ၶျေႃးလီ ၼႅတ်ႈဢဝ်ပုၵ်ႉ ဢဝ်ႁေႃႇ ဢဝ်ပႅၼ်း ယူႇဝႃႈမၼ်းတေဢမ်ႇထဝ်ႈၼႆႉ သမ်ႉႁိုဝ် ထဝ်ႈမႃးယူႇ။ တီႈလဵဝ်ၼႆႉ ဢဝ်ၸၢၼ်ႈၼၼ်ႉမႃးပႅၼ်းပေႃးၼႆၼႆႉ ၼၢႆးထဝ်ႈၶဝ် ဢဝ်ဢီႈသင်ပႃႇတိၵ်ႉလူင်ပေႃးၼႆ မႃးပုၵ်ႉပၼ်ပေႃးၼႆ ၸင်ႇတေလႅပ်ႈၵၼ်ၼႃႇ။ ယွပ်ႈၼိပ်ႉတိၼ်ၼိပ်ႉမိုဝ်း ယွပ်ႈသိင်ႇသူပ်းႁေပေႃးၼႆ ၼၢႆးထဝ်ႈ ၸင်ႇတေလႅပ်ႈၵၼ်ႁိုဝ်၊ ၸင်ႇတေၼုမ်ႇမႃးႁိုဝ်၊ ၸင်ႇပိူၼ်ႈတေႁွင်ႉႁဝ်းဝႃႈ သၢဝ်ဢွၼ်ႇၼႆႁႃႉ၊ ပိူၼ်ႈတေဝႃႈႁဝ်း ၼၢႆးထဝ်ႈယူႇ လူမ်းယွင်ထႃႈ ႁႃႉ မၼ်းၼၼ်ႉၼႃႇ။ ၵမ်ႈၽွင်ႈ တင်းတိုၵ်ႉဝႃႈ ပေႃးတေၵႂႃႇပေႃးၼႆၵေႃႈ ဢဝ်သၼပ်ႉၶၢၼ်ႉ လုပ်ႈလိပ်ႈလုပ်ႈလၢပ်ႈႁႂ်ႈလႄႈ တူၺ်းဝႃႈ သမ်ႉလွၵ်ႇၶူဝ်လူဝ်ႇၼႆ ၸင်ႇမိူၼ်ပိူၼ်ႈႁိုဝ် ၼႃႇ ပဵၼ်ယွင်း ပဵၼ်ယွင်း ပဵၼ်ယွင်းလူင်းဝႆႉ။ တႄႉ ပေႃးတၢၼ်ႇဢီႈသင် မႆႉၵုတ်ႇဢႃႉ မႆႉၵုတ်ႇၼႆႉ ပေႃးၵႄႇမႃး ပေႃးၼႆ ပဵၼ်ယွင်း ပဵၼ်ယွင်းႁႃႉ။ ဢဝ်ထုၼ်ၽိူင်ႇၵေႃႈ ဢဝ်ထုၼ်ၽိူင်ႇလူင်းၵႂႃႇလုပ်ႈၵေႃႈ ယွင်းမၼ်းၸင်ႇႁၢႆ။ ၼႆႉၵေႃႈ မိူၼ်ၼင်ႇဢႃႉ မိူၼ်တေႃႇမႆႉၵုတ်ႇၵူၺ်း။ ဢဝ်သၼပ်ႉၶႃးလူင်းမႃးလုပ်ႈၵေႃႈ ယွင်းၸင်ႇႁၢႆ၊ ႁဵဝ်ႇၸင်ႇႁၢႆ ႁၢႆ။ ပိူၼ်ႈသမ်ႉႁဵတ်းမႃးၼွၵ်ႈမိူင်း ဢၼ်ယွမ်းၶူၼ်ႁူဝ် သမ်ႉဝႃႈ ႁႃးၵေႃႈ ၵူဝ်ထဝ်ႈၼႆ ၼႅတ်ႈယွမ်း ပၢႆလႆႈလမ်ႁူဝ်ငဝ် သမ်ႉႁဵတ်းသင် လႅၼ်တႃၵၼ်ၼႃႇ။ ပေႃးတေၵႂႃႇၵၢၼ်ႇၵႂႃႇၵျွင်း ၵႂႃႇၵၢတ်ႇၵႂႃႇသႃး ၵႂႃႇပွႆးၵႂႃႇလမ်း ဝႃႈၼႆ ၼႅတ်ႈယွမ်းၶူၼ်ႁူဝ် လမ်ၽိတ်းၽိတ်း။ ပေႃးပိူၼ်ႈတူၺ်းလီလီ လႆႈငဝ်ၽိူၵ်ႇသလၢၵ်ႇဝႆႉ။ ၸင်ႇဝႃႈ ၸဝ်ႈသြႃႇတေႃႇဝႃႈႁင်းဝႆႉ ပြုပြင်သမျှ ဝႃႈ သင်္ခါရ ဒုက္ခသစ္စာ မ ဢေႃႈ ၵႃႈပႄႉၶႂ်ႈႁဵတ်း ၵႃႈပႄႉၶႂ်ႈႁဵတ်း ၼႃႇ သင်ႇၶႃႇရ သၽေႃးတြႃးလူင်ၼႆႉ ဢမ်ႇၽွၵ်ႈပျၢၼ်ႇၼႃႇ၊ ၽွၵ်ႈပျၢၼ်ႇၼႃႇ ၵႃႈပႄႉၶႂ်ႈပိဝ်ႉၶႂ်ႈပျၢင်ႇၼေႃႈ။ မၼ်းၵတ်း ၼႆ ႁေႃႇပၼ်မၼ်း ပေႃးၼႆ ၵမ်းၼိုင်ႈမႃး ဢမ်ႇၽွၵ်ႈပျၢၼ်ႇၼႃႇ။ သမ်ႉဝႃႈ ၵဝ်မႆႈ ဢမ်ႇၽွၵ်ႈပျၢၼ်ႇႁိုဝ်။ မႆႈယဝ်ႉ ထွတ်ႇပႅတ်ႈယဝ်ႉ။ ထွတ်ႇပႅတ်ႈ ပိုတ်ႇဝိုတ်ႉပႅတ်ႈယဝ်ႉ ဢမ်ႇၶႂ်ႈလႆႈယဝ်ႉ ဢၼ်ဢုၼ်ႇၼႆႉၼႆႉ ၼုင်ႈဢၼ်ဝၢင်းဝၢင်းဢွၼ်ႇ ဢဝ်ပၢင်ႇၵႃႇပဝ်ႇ ဢဝ်ဝီးဝီး ၵမ်းမႃး သမ်ႉဝႃႈဢီႈသင် ၵႃႈ ဢမ်ႇၽွၵ်ႈပျၢၼ်ႇၼႃႇ။ ၶၼ်ႇထႃႇလူင်ၼႆႉ ၸင်ႇယူႇတီႈလဵဝ်။ ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ တုၵ်ႉၶတၸ်ႉၸႃႇၼႆႉ ဝိပရိၼႃႇမထ ဢမ်ႇၽွၵ်ႈပျၢၼ်ႇၼႃႇ။ ဢၼိၸ်ႉၸ ပဵၼ်လူႉယူႇၵူႈၶိင်ႇၼႆႉ ဢမ်ႇထၢင်ႇၸႅင်ႈႁႃႉ။ ၵွပ်ႈပိူဝ်ႈမၼ်းၸၢင်ႈပဵၼ်ၸၢင်ႈလူႉၼႆႉ ပဵၼ်သၸ်ႉၸႃႇႁႃႉ တုၵ်ႉၶတၸ်ႉၸႃႇ။ ၸင်ႇဝႃႈ ဝႃႈတူၺ်းလႄႈ ဝိပရိၼႃႇမထ ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ တုၵ်ႉၶတၸ်ႉၸႃႇ ၼေႃႈ။ ဝိပရိၼႃႇမထၼႆႉ တင်းဝၼ်းတင်းဝၼ်း ဢမ်ႇလႅၵ်ႈလၢႆႈႁႃႉ၊ ၽွၵ်ႈပျၢၼ်ႇလႅၵ်ႈလၢႆႈယူႇသေႇသေႇၼႆႉ ဢၼိၸ်ႉၸ ဢမ်ႇၼႄႁႃႉ။ ၵမ်းမႆႈႁေ ၵမ်းၵတ်းႁေ ၵမ်းလီႁေ ၵမ်းၸႃႉႁေ သေၼႆႉ ႁွင်ႉဝႃႈ ပဵၼ်လူႉ။ ပႃႇလိဝႃႈႁင် ဢၼိၸ်ႉၸ၊ ပႃႇလိဝႃႈႁင် ၵႂၢမ်းတႆးဝႃႈႁင် ပဵၼ်လူႉၼႆႉ။ ၼႂ်းၵႃႈၸိူဝ်းၼႆႉၼႆႉ ႁဝ်းပိဝ်ႉပႅင်ႇလုမ်းလႃးတႃႇၼႆႉၼႆႉ ႁဝ်းဢမ်ႇပႅင်ႇသႅင်ႇၸင်ႇၸွမ်းဢလူဝ်ႇႁဝ်းႁိုဝ်။ ဢ ဢလူဝ်ႇမလႆႈ ဢၸႂ်ႉမပႃႇ ဢၼ်ၵႂၢမ်းမၢၼ်ႈၶဝ် ၸွင်ႇၸွမ်းဢလူဝ်ႇၶဝ် ၸွင်ႇၸွမ်းဢၵျိူၵ်ႈၶဝ်။ ဢၼ်ဢမ်ႇၸွမ်းဢလူဝ်ႇဢၵျိူၵ်ႈၶဝ်ၼႆႉ ႁွင်ႉဝႃႈဢီႈသင်။ ဢၼတ်ႉတ။ ႁွင်ႉဝႃႈႁင်။ ၵွပ်ႈပိူဝ်ႈသင် ႁဝ်းဢမ်ႇပႅင်ႇမၼ်း ႁဝ်းဢမ်ႇသႅင်ႇမၼ်း။ ၶႂ်ႈႁႂ်ႈမၼ်းမႆႈသမ်ႉၵတ်း ၶႂ်ႈႁႂ်ႈမၼ်းၵတ်းသမ်ႉမႆႈ ၶႂ်ႈႁႂ်ႈမၼ်းၶဵင်ႈလီသမ်ႉႁူႇ ၸွင်ႇၸွမ်း။ ဢမ်ႇၸွမ်း ပေႃးၼႆ ၸင်ႇႁဝ်းပႅင်ႇလႆႈ ၸင်ႇႁဝ်းသႅင်ႇလႆႈ။ ႁၢမ်ႈပႅင်ႇႁၢမ်ႈသႅင်ႇၼႆႉ ပဵၼ်လၵ်ႉၶၼႃႇႁင်။ ဢၼတ်ႉတလၵ်ႉၶၼႃႇ။ ပေႃးမႃးၽွႆႉၸေႇၸႃႇ ဝႃႈၼႆ တုၵ်ႉၶတိတ်ႉသႃႇ ဢမ်ႇတၢင်ႇၸႅင်ႈႁႃႉ။ တူၺ်းလူး တူဝ်လူင် ၶၼ်ႇထႃႇလူင် ၸိူဝ်းၼႆႉၼႆႉ ဢၼ်လီၸင်ႇပႃး ဢမ်ႇပႃး။ ပေႃးၼႆ ႁဝ်းၸႂ်ယွၼ်းယူႇတိၵ်းတိၵ်း ၶႂ်ႈလႆႈၽဝၽီဝႃႈ ၶႂ်ႈလႆႈၽဝၵူၼ်းဝႃႈ ပေႃးၵႂႃႇႁၼ်ပိူၼ်ႈႁၢင်ႈလီၵေႃႈ ႁဝ်းၶႂ်ႈႁၢင်ႈလီယွၼ်း၊ ပေႃးၵႂႃႇႁၼ်ပိူၼ်ႈမၢၵ်ႈပိူၼ်ႈမီး ပိူၼ်ႈပဵၼ်ၸဝ်ႈပဵၼ်ၶုၼ် ပဵၼ်သထေးသၵျွႆႇၵေႃႈ ႁဝ်းၵေႃႈၶႂ်ႈပဵၼ်ယွၼ်း။ ပိူၼ်ႈသမ်ႉဝႃႈ မိူင်းၽီလီၼႆ သမ်ႉၸွမ်းယွၼ်း၊ ပိူၼ်ႈသမ်ႉဝႃႈ မိူင်းသၢင်လီၼႆ သမ်ႉၸွမ်းယွၼ်း၊ ပဵၼ်ပူႇယွၼ်းၸႃး ၼၢႆးယွၼ်းၸႃး ဢဝ်တိၵ်းတိၵ်း။ ယွၼ်းဢႃႈ ယွၼ်းဢႃႈ ယွၼ်းတႄႉၸႂ်ႈယူႇ ၸင်ႇလႆႈ လႆႈတုၵ်ႉၶႁႃႉ လႆႈသုၶ။ တၢၼ်ႇႁဝ်း တၢၼ်ႇပိူၼ်ႈထူဝ်းၶႄႇဢဝ်ၼေႃႈ။ ပေႃးထူဝ်းၼိုင်ႈ သမ်ႉဢွၵ်ႇသွင်။ မၢၼ်ႇႁဵတ်းပွၵ်ႈ ၸင်ႇမၢၼ်ႇၼႃႇ။ ဢၼမတၵတၼ်ႇတရႃႇၼႆႉ ယွင်ႈယွင်ႈ ပုထုဇၼေႃး ဢုမတၵေႃးယွင်ႈ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းပဵၼ်သၢင် ထၢင်ႇတီႈဝႃႈ ယွၼ်းၵိူတ်ႇ ယွၼ်းထဝ်ႈ ယွၼ်းပဵၼ် ယွၼ်းတၢႆ ယွၼ်းႁၢင်ႈလီ ယွၼ်းယႃႇပေႁႂ်ႈၸဵပ်း ႁႂ်ႈၶိုၼ်ႈ ႁႂ်ႈမူၺ်ႈ ႁႂ်ႈၶႅၼ်း ႁႂ်ႈယူႇလီၵိၼ်ဝၢၼ် ၽေးသၢဝ်းႁႃႈဝႃႈ တၢမ်ႇသၢဝ်းပိူင်ဝႃႈ ၵျႃႇမႃႇသ 36 ဝႃႈ ဢီႈသင်မႃး ဢီႈသင်ၵေႃႈ မူႇယွၼ်း ၸင်ႇလႆႈ လႆႈလူး။ ၵွပ်ႈပိူဝ်ႈသင်မၼ်းလႆႈၼႆ ဢသူဝ်းမယႃႇ ဢၼတ်ႉတၶၼ်ႇထႃႇလူင်ၼႆႉ ၵႃႈပႆၶႂ်ႈယွၼ်းၼႃႇ မၼ်းတေၽွၵ်ႈပျၢၼ်ႇဝႃႈ မၼ်းတေမီးယၢင်ႇ ဢၼိၸ်ႉၸႁေ တုၵ်ႉၶႁေ ဢၼတ်ႉတႁေ ၼေႃႈ။ ၵမ်းၼႆႉ ယေႃးၵီႇၶဝ် ၶိုၼ်းမိူဝ်းဝူၼ်ႉတူၺ်း ဢမ်ႇႁူႉဢၼ်ဝႃႈၼၼ်ႉ ဢမ်ႇႁူႉဢၼ်ဝႃႈၼၼ်ႉ ပႃႇလိဝႃႈပဵၼ် ဢဝိၸ်ႉၸႃႇၼႆႁိုဝ်။ ဢဝိၸ်ႉၸႃႇဢၼ်ဝႃႈၼၼ်ႉ ဢမ်ႇႁူႉ ၵႂၢမ်းတႆးဝႃႈ ဢမ်ႇႁူႉ ဢမ်ႇႁူႉၼႆ ပေႃးဢမ်ႇႁူႉႁဵတ်းလႄႈႁဵတ်းၼႆ ၸင်ႇလီမႅၼ်ႈ။ ပေႃးမႃးၶိုၼ်းတူၺ်းပလၢင်ႇဝႃႈၼႆ ႁဝ်းၼႆႉ ႁူႉႁႃႉ ဢမ်ႇႁူႉႁႃႉၼႆ ၽိတ်းႁႃႉ ဢမ်ႇၽိတ်းႁႃႉ ပေႃးၼႆ တူၺ်းမိူၼ်ၼင်ႇႁဝ်းဝႃႈ မိူဝ်ႈၵႆႈၼၼ်ႉၼႃႇ မိူဝ်ႈၼွၼ်းၵျွင်း ပႃးၶူဝ်းပႃးလဵင်း ၽႃႈႁူမ်ႇဢၼ်လႂ်ၼႃ ၽႃႈၵွပ်ႇဢၼ်လႂ်ၼႃ ဢၼ်လႂ်ၶႅမ်ႉ ဢၼ်လႂ်လႅပ်ႈ ဢွၼ်ၵၼ်ၵဵၼ်ႁႂ်ႈလႆႈပႃးမိူဝ်း ပႃးမိူဝ်းတီႈၵျွင်း မိူဝ်းႁဵတ်းသင်ဢေႃႈ မိူဝ်းၼွၼ်းၵျွင်း ဝၢင်း ၸင်ႇလပ်းလီ လပ်းလီၼႃႇ။ မိူဝ်းၼွၼ်းၵျွင်းႁႃႉ မိူဝ်းၽႃႇဝၼႃႇႁႃႉ မိူဝ်းၼွၼ်းၵျွင်း ဢၼ်လႂ်မၢၼ်ႇ မိူဝ်းၼွၼ်းၵျွင်းမၢၼ်ႇၼႆၼေႃႈ။ မိူဝ်းၼွၼ်းၵျွင်းတႄႉဢၼ်မၢၼ်ႇ မိူဝ်းၽႃႇဝၼႃႇတႄႉ ပေႃးၶႂ်ႈမၢၼ်ႇ ႁဵတ်းသင်ပေႃးၶႂ်ႈမၢၼ်ႇ ပေႃးဝႃႈၶၢမ်ႇသိၼ်ၽၢင်ထမ်း ပိူၼ်ႈလူင်းၵျွင်းၵႂႃႇယဝ်ႉ ၼၢႆးထဝ်ႈၶဝ် ပူႇထဝ်ႈၶဝ်ဝႃႈၼႆ ၼႅတ်ႈဢဝ်မၢၵ်ႇၼပ်ႉဢွၼ်ႇ ဢၼ်ၵွင်ႉၶွင်ႉပူတ်းမႃး ပေႃးၼႆ ႁဵတ်းသင် ၼမ်ႉမႃႇ ၽႃႇဝၼႃႇၶႃႈၼႆႉ ၽႃႇဝၼႃႇယဝ်ႉၼႆႉ ဢၼိၸ်ႉၸသၢမ်ပၢတ်ႈ ၼေႃႈ တုၵ်ႉၶႁႃႈပၢတ်ႈ ပွင်ႇၵၼ်မီးၵႃႈႁိုဝ် ပႅတ်ႇပၢတ်ႈ ဢၼတ်ႉတၸဵတ်းပၢတ်ႈ ပေႃးၼႆ 15 ၼမ်ၼႆႉၼႃႇ။ လူဝ်ႇ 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 ၶၢမ်ႇလႆႈယူႇ သင်တီႈတၼ်းဝူၼ်ႉႁႃႉ။ ဢၼိၸ်ႉၸ ဢၼ်ဝႃႈၼၼ်ႉၸိုင် ပဵၼ်ၶၼ်ႇထႃႇၶဝ်ၼႆႉ မၼ်းၸၢင်ႈပဵၼ်ၸၢင်ႈလူႉလႄႈ ၸင်ႇႁွင်ႉဝႃႈ ဢၼိၸ်ႉၸ ၼိုင်ႈလူႉ။ ၶၼ်ႇထႃႇလူင်ၵဝ်ၼႆႉ မၼ်းမႄး မၼ်းၸၢင်ႈၽွၵ်ႈပႅၼ်ႇလႆႈ ပဵၼ်ဢၼိၸ်ႉၸ သွင်လူႉၼႆႉ ၼပ်ႉလွႆးလွႆး ၸင်ႇတေလႆႈ လႆႈ ၵွပ်ႈပိူဝ်ႈဢမ်ႇလႆႈၼႆ ၼိၸ်ႉၸ ၼိၸ်ႉၸ ၼိၸ်ႉၸ။ ၵႂၢမ်းတြႃးတေႃႇၽြႃးပဵၼ်ၸဝ်ႈဝႃႈ ဢၼိၸ်ႉၸ ဢမ်ႇမၼ်ႈဢမ်ႇမႄး။ တႆးႁဝ်းသမ်ႉဝႃႈႁင် ၼိၸ်ႉၸ ၼိၸ်ႉၸ ဢၼ်ဝႃႈၼၼ်ႉ မၼ်ႈမႄးၼႆႉ ၸင်ႇတေပဵၼ်ၽႃႇဝၼႃႇႁိုဝ်ၼႆႉ။ ဢမ်ႇသၢၼ်ၶတ်းၽြႃး ဢမ်ႇသၢၼ်ၶတ်းတြႃး ဢမ်ႇပဵၼ်ၽွၼ်းႁႃႉ။ ၽြႃးပဵၼ်ၸဝ်ႈဝႃႈ ဢၼိၸ်ႉၸ ဢမ်ႇမၼ်ႈဢမ်ႇမႄး။ ႁဝ်းသမ်ႉဝႃႈ ၼိၸ်ႉၸ ၵဝ်ၼႆႉမၼ်ႈမႄးၼႆႉ ပဵၼ်ၽွၼ်းႁႃႉၵမ်းၼႆႉ။ ၸင်ႇတေပဵၼ်ၵုသူဝ်ႇ။ သုမ်းလၢႆလၢႆၵေႃႈ ပေႃးမႃးထၢမ်ၵႂႃႇတႄႉ ၵဝ်သမ်ႉပေႃးလႆႈသၢမ်ဝႃႇယဝ်ႉ။ ၵဝ်ၼွၼ်းၵျွင်းမႃးၼႆႉ ပေႃးလႆႈ 10 ဝႃႇယဝ်ႉ။ ဢဝ်ဢၢႆႈ ဢဝ်ၵုင်ႇမၼ်း။ ၵူၺ်းၵႃႈ ပေႃးမႃးႁႃတီႈတႄႉတႄႉ ပေႃးၼႆ ၵႂႃႇႁဵတ်းသင်၊ ၵႂႃႇႁဵတ်းၼိၵ်ႉၸ သၢၼ်ၶတ်းတြႃး။ မီးလႃႈ ႁဵတ်းလႃႈ။ ၽြႃးပဵၼ်ၸဝ်ႈဝႃႈ တုၵ်ႉၶ ၼေႃႈ။ မၼ်းသမ်ႉဝႃႈ ဢမ်ႇပီႇလႃႇ တႆးႁဝ်းၼႆႉၼေႃႈ၊ သုၶႁႃႉ တုၵ်ႉၶႁႃႉ တေဢမ်ႇႁူႉ။ ၸၢင်ႈႁူႉႁိုဝ်။ တုၵ်ႉၶပဵၼ်ဢီႈသင် သုၶပဵၼ်ဢီႈသင် ၸွင်ႇပွင်ႇ။ ဢမ်ႇပွင်ႇ ဢမ်ႇမေႃၶႂၢႆးၶျႃႉၶႃႈ။ သုၶ တုၵ်ႉၶ သုၶ တုၵ်ႉၶ သုၶ တုၵ်ႉၶ ၶသုၶ သုၶ ဢမ်ႇႁူႉ ၼႃႇ။ ဢမ်ႇပွင်ႇၸႂ်လူင်။ တုၵ်ႉၶ ဢၼ်ဝႃႈၼၼ်ႉ ယၢပ်ႇယၢၵ်ႈၶၼ်ၸႂ်တႄႉၼေႃႈ။ ၶၼ်ႇထႃႇၼႆႉၼႆႉ ၸၢင်ႈပွင်ႇ။ ၵႆႉၶႃႈၸႂ်ယဝ်ႉၵႄႈ တုၵ်ႉၶ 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 ၵေႃႈမႃးတုၵ်ႉၽၵ်ႉႁိုဝ် တုၵ်ႉၶႁိုဝ် တုၵ်ႉၽၵ်ႉႁိုဝ် ႁႃႈပၢတ်ႇၼႆႉ မၼ်းၼမ်ၼႅၼ်ႈၼႃႇ ၶႃႈၸႂ်ယဝ်ႉ မီးလႃႈ။ ၵမ်းၼႆႉယဝ်ႉဢႃႈ ဢၼတ်ႉတမႃး ဢၼတ်ႉတသမ်ႉၶႅၼ်းၼမ် ၸဵတ်းပၢတ်ႇသမ်ႉဝႃႈ ၼႆၶႅၼ်းၼၼ်ႉယဝ်ႉ။ ၼင်ႇႁိုဝ်တေၸႂ်ႉဝႃႈ ပေႃးၼႆ ၼတ်ႉတ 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 ဝႃႈ ဢၼတ်ႉတႁႃႉ ၼတ်ႉတႁႃႉ ဢၼတ်ႉတ ၼေႃႈ ဢၸူဝ်းမယ ဢမ်ႇပႅင်ႇသႅင်ႇလႆႈၼႆ ၵႂၢမ်းတႆးလွင်ႈႁဝ်း ၸင်ႇႁဝ်းပႅင်ႇသႅင်ႇႁိုဝ်။ ယႃႇပေထဝ်ႈၼႆ ၸင်ႇလႆႈ၊ ယႃႇပေပဵၼ် ၸင်ႇလႆႈ၊ ယႃႇပေမႆႈ ၸင်ႇလႆႈ၊ ယႃႇပေၵတ်း ၸင်ႇလႆႈ၊ ၸင်ႇႁဝ်းပႅင်ႇသႅင်ႇလႆႈ။ ဢမ်ႇပႅင်ႇသႅင်ႇလႆႈၼႆ ႁွင်ႉဝႃႈဢီႈသင်။ ဢၼတ်ႉတ။ ၵမ်းၼႆႉ ၼၢႆးထဝ်ႈၶဝ် ပူႇထဝ်ႈၶဝ် သမ်ႉဝႃႈ ၼတ်ႉတ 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 ပေႃးၼႆ ၸင်ႇမႅၼ်ႈႁိုဝ်။ မႅၼ်ႈပေႃးၼႆ ဢမ်ႇသုမ်းၶိင်ႇသုမ်းယၢမ်းႁႃႉ။ သုမ်းၶိင်ႇသုမ်းယၢမ်းပႅတ်ႈလၢႆလၢႆယဝ်ႉ။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ပဵၼ်ဢၼတ်ႉတၼႆ ၸင်ႇဝူၼ်ႉထိုင်။ ဢမ်ႇတူၺ်းလူင် ၼႂ်းၶၼ်ႇထႃႇ ၸင်ႇတူၺ်းႁႃႉ။ တူၺ်းၵႃႈလႂ်။ တူၺ်းမၢၵ်ႇၼႃႈ ၼေႃႈ။ ဢၼ်ဝႃႈ တူၺ်း ပႅတ်ႈတီႈၼိုင်ႈ လပ်းတႃ မိုၼ်းတႃလႄႈ တူၺ်းမၢၵ်ႇၼႃႈ။ မိုၼ်းတႃ တူၺ်းယႃႇမၼ်းၼႃႈ တူၺ်းၵႂႃႇတူၺ်းမႃး ၵႂႃႇၼင်ႈတေႃႇသဝ်ႁေ တူၺ်း တူၺ်းမႃး ၵႂႃႇႁၼ်မူတ်ႉ မူတ်ႉ တူင်ႇယဝ်ႉတူင်ႇ တႆႇၶိုၼ်ႈတႆႇလူင်း တႆႇၶိုၼ်ႈတႆႇလူင်း ဢၼတ်ႉတၼၼ်ႉ လိုမ်းပႅတ်ႈယဝ်ႉ။ ပေႃးလိုမ်းပႅတ်ႈယဝ်ႉ ဝႃႈၼႆဝႃႈ မဵဝ်းၵူၼ်းထဝ်ႈၼႃႇ ဢမ်ႇၸၢင်ႈၵႂၢင်ႁႃႉ၊ ၵႂၢင်ႁႃႉ။ ပေႃးၵႂၢင်မႃး ပေႃးၼႆ တူင်ႇၶိုၼ်ႈတူင်ႇလူင်း တူင်ႇၶိုၼ်ႈ ဢၼတ်ႉတၼႆႉ ဢဝ်ပဵၼ်တူဝ်ၶိုၼ်ႈတူဝ်လူင်း ၼႆႉ သႄႉၵၼ်ဢမ်ႇၸႂ်ႈ၊ သႄႉၵၼ်ဢမ်ႇၸႂ်ႈ။ ၸင်ႇတေၸႂ်ႈ။ ၵွပ်ႈပိူဝ်ႈႁဝ်းဢဝ်ဢမ်ႇမၢၼ်ႇမႅၼ်ႈၼၼ်ႉၼႆလႄႈ ဢမ်ႇလူဝ်ႇမႄးဢႃႈ၊ ဢမ်ႇလူဝ်ႇလႆႈဢၼ်ၸႅတ်ႈဢၼ်မၢၼ်ႇမၼ်းၼႃႇ။ ၵႃႈၵွၼ်ႇပူၼ်ႉၶိုၼ်းၽၢႆလင်မႃးၼႆႉ ႁမ်ႉဢဝ်ၽိတ်းႁႃႉ၊ ႁမ်ႉႁၼ်ၽိတ်းႁႃႉ၊ ႁမ်ႉတူၺ်းၽိတ်းႁႃႉ၊ ႁမ်ႉဝူၼ်ႉၽိတ်းႁႃႉ။ ပေႃးမၼ်းၽိတ်း ၸင်ႇတေမႅၼ်ႈတၢင်းမၼ်း ဢမ်ႇမႅၼ်ႈ။ ဢမ်ႇမႅၼ်ႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆ ၼိုင်ႈၼႆႉ လူဝ်ႇမႄးႁႃႉ လူဝ်ႇမႄးႁႃႉ၊ လူဝ်ႇမႄးတႄႉတႄႉၼႆႉ။ ၵမ်းၼႆႉၼႆႉ စဉ်းစားတူၺ်းလူး၊ ၸၢဝ်းၶိူဝ်းပုတ်ႉထၽႃႇသႃႇ ၵူၼ်းသၼ်လွႆတႆးႁဝ်းတင်းသဵင်ႈၼႆႉ တြႃးတေႃႇၽြႃးပဵၼ်ၸဝ်ႈၼႆႉ လုၵ်ႉဢဝ်ပႃႇလိ လုၵ်ႉၵႃႈလႂ်မႃး၊ လုၵ်ႉပႃႇလိမႃး၊ လုၵ်ႉပႃႇလိမႃးယဝ်ႉ ပိူၼ်ႈသမ်ႉပိၼ်ႇမႃးၽၢႆႇမၢၼ်ႈ သမ်ႉဝႃႈၼႆ။ ပႃႇလိၵေႃႈ ၸင်ႇႁဝ်းႁူႉ၊ ၽၢႆႇမၢၼ်ႈၵေႃႈ ၸင်ႇႁဝ်းႁူႉ။ ယဝ်ႉပႅတ်ႈသွင်ဢၼ်ၼႆႉၵူၺ်းဢႃႈ။ တၢၼ်ႇၵူၼ်းထဝ်ႈၶဝ် မိူဝ်ႈၵူႈပွၵ်ႈဢႃႈ ပေႃးမႃးဝႆႈၽြႃး ပေႃးၼႆ ဢပႄႇၶႃႈၸိင်ႇ ၵျွင်းၵျႃႉၶႃႈတိင်ႇ ၽိယပႃႇလူဝ်ႇဢိ ဝႃႈ သမ်ႉဝႃႈၶႃႈတိင်ႇဝႃႈၼႃႇ ဢပႄႇၶႃႈသႅင် ၵျွင်းၵျႃႉၶႃႈသႅင် ပျႃႇပႃႇလၶႃႈသႅင် ၵိုတ်းထၢင်ႇဝႃႈ ပဵၼ်သႅင်ၶဝ်သီႇပေႃႉ ဢမ်ႇၸႂ်ႈ ၼႃႇ။ သမ်ႉဝႃႈႁင် တုၵ်ႉၶၶႃႈသႅင် ဢေႃႈ ၵၢႆပဵၼ်တုၵ်ႉၶတင်းသဵင်ႈ ဝႃႈႁႃႉ။ ပျႃႇပႃႇတၶႃႈသႅင် လွင်ႈမႆႈၸႂ်တင်းသဵင်ႈ၊ ယေႃးၵႃႇၶႃႈသႅင် ၵၢႆပဵၼ်ယေႃးၵႃႇတင်းသဵင်ႈ၊ ယွၵ်ႇယႃႉပႃႇလူဝ်ႇဢိ ဝႃႈ ႁႂ်ႈလႆႈယေႃးၵႃႇ။ ဢေႃႈ ဢၼ်လႂ်ၵေႃႈ ႁဝ်းတူၵ်းလိုၼ်းပိူၼ်ႈ၊ ပၢႆသေလိူဝ်တူၵ်းလိုၼ်းပိူၼ်ႈယဝ်ႉသမ်ႉ ဢီႈသင် ႁူၵေႃႈၼူၵ်ႇ တႃၵေႃႈမွတ်ႇ ႁႃႉ ၸင်ႇႁူႉၸၵ်း ႁူၼူၵ်ႇတႃမွတ်ႇ။ ၵွပ်ႈပိူဝ်ႈႁဝ်းဢမ်ႇမီးႁူပိင်ႇၺႃႇ၊ ၵွပ်ႈပိူဝ်ႈႁဝ်းဢမ်ႇမီးတႃပိင်ႇၺႃႇ၊ ၵွပ်ႈပိူဝ်ႈႁဝ်းဢမ်ႇမီးသြႃႇသမႃး။ ၵူၼ်းထဝ်ႈၼႆႉ မႃႇၼယႂ်ႇလူင်၊ တီႈၵႂႃႇသိၵႃႈပိူၼ်ႈၼႆႉၵေႃႈ ယွၼ်းထွမ်ႇတီႈပိူၼ်ႈၼႆႉၵေႃႈ ဢမ်ႇၶႂ်ႈၶျေႃႉ၊ ဢသၢၵ်ႈပေႃးမီး 70-80 ဢႃႈ။ ၵဝ်ၵေႃႈ ၵဝ်ႁူႉႁင်းၵဝ်ၸိူင်ႉႁိုဝ် ၵဝ်မၢင်ႇၸိူင်ႉၼၼ်ၼႃႇ။ တႄႉႁိုဝ် ဢၼ်ၵဝ်ႁူႉ တူင်ႇၶိုၼ်ႈတူင်ႇလူင်းၼၼ်ႉၵူၺ်း ပဵၼ်ဢတ်ႉတႁိုဝ် ပဵၼ်ဢၼတ်ႉတႁိုဝ် တႄႉဢမ်ႇႁူႉ ၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈႁိုဝ် ဢၼတ်ႉတ ႁဝ်းသမ်ႉပဵၼ်ဢီႈသင် ၼတ်ႉတၼၼ်ႉ ပဵၼ်ဢတ်ႉတႁႃႉ။ ဢသူဝ်းမႃးယႃႈ ႁဝ်းသမ်ႉဝႃႈ ႁဝ်းဢသူဝ်းယႃႈ ႁဝ်းဢသူဝ်းပႅင်ႇ ႁဝ်းပိူင်ႇ ႁဝ်းပိူင်ႇၼႆ ၸင်ႇႁဝ်းပိူင်ႇႁိုဝ် ၸင်ႇႁဝ်းပႅင်ႇလႆႈႁိုဝ်။ ၶၼ်ႇထႃႇလူင်ၼႆႉ ၼႂ်းၶၼ်ႇထႃႇပိူၼ်ႈပႆႇဝႃႈတွၼ်ႈၵေႃႈ ၶၼ်ႇထႃႇၸဝ်ႈၵဝ်ႇတေႃႇ တိုၼ်းပိူင်ႇလႆႈ ၸင်ႇႁဝ်းပိူင်ႇလႆႈႁႃႉ။ ၼႆႉ ၼင်ႈမႃး ပေႃးတေမီး 1 မူင်းဢဝ်ၼႆႉ ဢမ်ႇၽွၵ်ႈပႅၼ်ႁႃႉ။ ၼင်ႈမႃး မိူဝ်ႈၵႆႈ ၵတ်းငႅၼ်းငႅၼ်း ဢွၼ်ႇဝႆႉ ၵမ်းၼႆႉ ႁိုဝ်ပေႃးတႅၵ်ႇဢႃႈ။ ၸႂ်ႈႁိုဝ် ၼင်ႈပေႃးလႆႈႁဵတ်းၼႆ ႁဵတ်းၼႆ မၼ်းပဵၼ်သင်ၼႃႇ။ ၽွၵ်ႈပႅၼ်မႃး ၸဵပ်းမႃး ၶိုၼ်ႈမႃး မူၺ်ႈမႃး ၵႅၼ်ႇမႃးၼႃႇ ဝႃႈၼႆ ၶၼ်ႇထႃႇသင် ယူႇတီႈလဵဝ်။ တုၵ်ႉၶတၸ်ႉၸႃႇ ဢမ်ႇၼႄႁႃႉ။ ပီႇလႃႇၼႃႇထေႃး ၺႃႇတႃႇမၽႄႉ ဢၼေႇရႃႇ ၼိသၸ်ႉတတေႃး တြႃးၼႆႉ ဢမ်ႇၼိၵ်ႈၸၵ်းႁႃႉ။ ၸင်ႇမၼ်းၺႃႇႁိုဝ်၊ ၸင်ႇဢဵတ်းလူႁဝ်းႁိုဝ်၊ ၸင်ႇၶျေႃႉယွၼ်ႇပၼ်ႁဝ်းႁိုဝ်။ ၵႃႈမီးဢဵၼ်မီးႁႅင်း ၼိၵ်ႈၸၵ်း ၼင်ႈၵူၼ်ႈပေႃးမႆႈဝီႈဝီႈ ၸင်ႇပေႃးၵႅၼ်ႇငၢၼ်းငၢၼ်း။ ဢေႃႈ ၶၼ်ႇထႃႇလူင်ၼႆႉ ပေႃးမႃးတူၺ်းမၼ်းတႄႉတႄႉ ပေႃးၼႆ မီးသင် မီးတုၵ်ႉၶလူင်တင်းမူတ်း ထၢင်ႇၸႅင်ႈႁႃႉ။ ၸင်ႇဝႃႈ တြႃးၼႆႉၼႆႉ မီးတီႈၵႆႁႃႉ မီးတီႈတူဝ်ႁႃႉ။ ဢၼိၸ်ႉၸႃႇ ဢမ်ႇမၼ်ႈမႄးလႆႈႁေပွၵ်ႈၼႆ ဢမ်ႇထၢင်ႇၸႅင်ႈႁႃႉ။ ၵမ်းၼႆႉၼႆႉ ၼၢႆးၶဝ် ၶိင်းၶဝ် ဢၼ်ဢွၼ်တၢင်း ဢၼ်ႁဝ်းဢဝ်ၽိတ်း ဝူၼ်ႉၽိတ်းမႃးၸိူဝ်းၼၼ်ႉ ပေႃးၼႆ ဢမ်ႇပွင်ႇမႃးႁႃႉ။ ပေႃးပွင်ႇမႃး ပေႃးၼႆ ႁဝ်းဢမ်ႇလီဢွၼ်ၵၼ်မႄးႁႃႉ။ ပေႃးဢမ်ႇမႄး ပေႃးၼႆ ၵႂႃႇတႃႈတႂ်ႈၼႆ ၵႂႃႇၵႃႈလႂ် ၵႂႃႇတႃႈတႂ်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼၼ်ႉၼႆ ဢေႃႈ ယေႃးၵီႇၶဝ် တၵႃႇၶဝ် ၵၢမ်ႇသုၼ်ႇမုၼ်ထိုၵ်ႈ ၵုသူဝ်ႇယႂ်ႇ ၵၢမ်ႇယႂ်ႇတႄႉတႄႉ။ ၵၢမ်ႇသုၼ်ႇမုၼ်ထိုၵ်ႈ ၵုသူဝ်ႇယႂ်ႇ ၵၢမ်ႇယႂ်ႇတႄႉတႄႉ ဢီႈသင်ၼႆ ဢၼ်ႁေႃးယူႇၸိူဝ်းၼႆႉ ႁွင်ႉဝႃႈဢီႈသင်။ သၸ်ႉၸႃႇတြႃး။ ၽႂ်ႁေႃးဝႆႉ။ ၽြႃးပဵၼ်ၸဝ်ႈႁေႃးဝႆႉၼေႃႈ။ ယႃႇပေဝႃႈ မုၼ်ၸဝ်ႈမိူင်းသူႈမႃးႁေႃး ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈႁေႃးဝႆႉ ႁဝ်းသမ်ႉၶိုၼ်းသိုပ်ႇၼေႃႈ၊ ၶိုၼ်းသိုပ်ႇႁေလႄႈ ႁေႃးပၼ် ယေႃးၵီႇၶဝ် တၵႃႇၶဝ် သိုပ်ႇၵၼ်ၼႆၼႆႉ သိုပ်ႇၵၼ်ယဝ်ႉ ဝႃႈၼႆ တၵႃႇၶဝ်ၵေႃႈ ၶၼ်ႇထႃႇၵေႃႈ တၢင်းတိုၵ်ႉတၢင်းလီတၢင်းၸႃႉၼႆႉၵေႃႈ တိုၵ်ႉၵႂႃႇလႆႈပႆလႆႈထွမ်ႇလႆႈငိၼ်းလႆႈယူႇၼႆ ဢမ်ႇၵၢမ်ႇလီႁႃႉ။ သမ်ႉလႆႈမႃးထူပ်းမႃးၺႃးၵၼ် ဝႃႈၼႆ ဢမ်ႇၵၢမ်ႇလီႁႃႉ။ လႆႈမႃးထွမ်ႇမႃးငိၼ်း တူဝ်ၵူႈတႄႇႁဝ်းၵေႃႈ လႆႈၶတ်းၶၢင်ႇၵျၢင်ႉၵမ် ဝႃႈၼႆ ဢမ်ႇၵၢမ်ႇလီႁႃႉ။ လိူဝ်သေၼၼ်ႉ ၼႂ်းၸိုင်ႈၼႂ်းတိူင်းၼႂ်းမိူင်းႁဝ်းၵေႃႈ ၵတ်းၵတ်းယဵၼ်ယဵၼ် ဢေးဢေးၶျၢမ်းၶျၢမ်း ဢမ်ႇမီးဢၼ်ယႃႉဢၼ်ၵဝ်း ဢမ်ႇမီးလႆႈတုင်ႇလူင်ၵူဝ်ႁႄသင် ဝႃႈၼႆ ဢမ်ႇၵၢမ်ႇလီႁႃႉ။ ၵၢမ်ႇလီမုၼ်ထိုၵ်ႈ ၵၢမ်ႇသုၼ်ႇမုၼ်တေႃႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ သူလႄႈႁဝ်းလႆႈႁူပ်ႉထူပ်းၵၼ်လႄႈ ၵၢမ်ႇသုၼ်ႇမုၼ်တေႃႇ ဢမ်ႇၸႂ်ႈၵူၺ်း။ ႁဝ်းလႆႈထွမ်ႇလႆႈငိၼ်း သၸ်ႉၸႃႇတြႃးၼႆႉ ၵၢမ်ႇႁဝ်းမုၼ်ႁဝ်း ၵုသူဝ်ႇႁဝ်းယႂ်ႇတႄႉတႄႉ ဢိင်ပိုင်ႈၼိူဝ်ပုပ်ႉပေႇၸ ဢၵျွင်းတြႃးဝၼ်းလင်ၼၼ်ႉသေလႄႈ လႆႈမႃးထွမ်ႇမႃးငိၼ်း သၸ်ႉၸႃႇတြႃးၼႆႉ ဢမ်ႇလီၸူမ်းႁႃႉ။ သင်တၢႆယဝ်ႉၵေႃႈ ဢမ်ႇသုမ်းႁႃႉ သုမ်းႁႃႉ။ ဢမ်ႇပႆႇတၢႆႁႂ်ႈလႆႈထွမ်ႇလႆႈငိၼ်းၼႆႉ ဢမ်ႇမျၢတ်ႈႁႃႉ။ ဢမ်ႇလီၵႆႉထွမ်ႇႁႃႉ။ ၵူၺ်းမိူဝ်ႈၽုၵ်ႈတႄႉ ဢမ်ႇမႃးယဝ်ႉ။ တြႃးၼေႃႈ၊ တြႃးၼႆႉ ၼႄၼွၵ်ႈႁႃႉ ၼႄၼႂ်းႁႃႉ၊ ၼႄတီႈပိူၼ်ႈႁႃႉ ၼႄတီႈၶၼ်ႇထႃႇၸဝ်ႈၵဝ်ႇႁႃႉ။ ၵမ်းၼႆႉ ၼႂ်းၶၼ်ႇထႃႇတူဝ်ၸဝ်ႈၵဝ်ႇၼႆႉ ပေႃးမႃးထွမ်ႇၼႂ်းတြႃးႁေ ၶိုၼ်းမႃးဢဝ်ၼိူင်းၵၼ်လီလီယဝ်ႉ ပေႃးၼႆ မႅၼ်ႈႁႃႉ မႅၼ်ႈႁႃႉ၊ မႅၼ်ႈဢဝ်လီလီယဝ်ႉၼေႃႈ။ ဢဝ်ၵၢင်ႇပိုတ်ႇၼႆႉ တၵ်းၶႂ်ႈလွႆးၵေႃႈ တေလွႆးယူႇဝႆႉၼေႃႈ။ တြႃးၼႆႉတႄႉ ၸင်ႇလွႆး ၸင်ႇပိူင်ႈ လၢတ်ႈသႂ်ႇၵၼ်လႄႈၵေႃႈ မႅၼ်ႈသႂ်ႇၵၼ်ၼၼ်ႉၼေႃႈ။ မႅၼ်ႈႁႃႉ မႅၼ်ႈႁႃႉ။ တုၵ်ႉၶတၸ်ႉၸႃႇၼႆႉ သၸ်ႉၸႃႇတြႃး တြႃးမၢၼ်ႇမႅၼ်ႈ မၢၼ်ႇမႅၼ်ႈၼႃႇ။ ဢၼ်ႁဝ်းမႃးလႆႈၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ယုမ်ႇၼမ်တြႃး တုၵ်ႉၶတၸ်ႉၸႃႇၼႆႉ ၽြႃးပဵၼ်ၸဝ်ႈႁေႃးႁႂ်ႈလႄႈ ဢမ်ႇၸႂ်ႈလႄႈဝႃႈ ၽြႃးပဵၼ်ၸဝ်ႈႁေႃးလႄႈပဵၼ် ၸႂ်ႈ ၵွပ်ႈပိူဝ်ႈမီးၶၼ်ႇထႃႇႁႂ်ႈလႄႈ မၼ်းၸင်ႇပဵၼ် ၸႂ်ႈ ၵွပ်ႈပိူဝ်ႈမီးသင် ပေႃးတင်းမီးယုၵ်ႉမီးၼၢမ်ႇ မီးၶၼ်ႇထႃႇ ပေႃးၼႆ တုၵ်ႉၶၼႆႉ တေပႅတ်ႈဝႆႉၵႃႈလႂ် ဢမ်ႇၸၢင်ႈပႅတ်ႈၵႃႈလႂ် တေမႃးၸွမ်းမူတ်းတိၵ်းတိၵ်းယဝ်ႉ။ ၵမ်းၼႆႉၼႆႉ ၸင်ႇဝႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ ၼႆႉ ၼႂ်းထမ်ႇမၸၵ်ႉၵျႃႇ ဢမ်ႇႁေႃးဝႆႉႁႃႉ။ ယေႃးၵီႇၶဝ် ဢမ်ႇလွတ်ႈႁႃႉ လွတ်ႈႁႃႉ။ ထမ်ႇမၸၵ်ႉၵျႃႇတြႃး ၽြႃးပဵၼ်ၸဝ်ႈႁေႃးဝႆႉ ၸႃႇတိပိတုၵ်ႉၶ ၸရႃႇပိတုၵ်ႉၶ ပျႃႇထိပိတုၵ်ႉၶေႃး မရၼံပိတုၵ်ႉၶံ။ ဢမ်ႇႁေႃးႁႃႉ ႁေႃး။ ၵမ်းၼႆႉၼႆႉ ဢပူဝ်ႇသုၼႆႉ မႃးႁင် ပိယေႇႁိ သမ်ႇပယေႃးၵေႃး တုၵ်ႉၶေႃး။ မိူဝ်ႈႁဝ်းၼုမ်ႇၼၼ်ႉၵေႃႈၼႆ လႄႈသင်၊ မိူဝ်ႈထဝ်ႈၵေႃႈလႄႈသင်၊ ဢၼ်ႁဝ်းႁၵ်ႉၵၼ်ပႅင်းၵၼ် သမ်ႉလႆႈၽၢတ်ႇယၢၼ်ၵၼ် ပေႃးၼႆ ပဵၼ်တုၵ်ႉၶ ပဵၼ်သုၶ။ တီႈမိူဝ်ႈၼုမ်ႇတေႃႇထဝ်ႈ ဢမ်ႇလႆႈၺႃး ႁၵ်ႉၵၼ် သမ်ႉလႆႈၽၢတ်ႇယၢၼ်ၵၼ် ဢမ်ႇလႆႈယူႇလူၺ်ႈၵၼ်။ ၵမ်းၼႆႉ ဢၼ်ဢမ်ႇၶႂ်ႈႁၼ် ဢၼ်ဢမ်ႇၶႂ်ႈလႆႈ ဢၼ်လီၸင်း ဢၼ်လီမိူဝ်ႇ ဢၼ်လီယင်ႈ သမ်ႉလႆႈ ဢပိယေႇႁိ သမ်ႇပယေႃးၵေႃး ပဵၼ်တုၵ်ႉၶ ပဵၼ်သုၶ။ ယံ ပိစ္ဆာ ၼ လဘတိ တံ ပိ တုၵ်ႉၶံ တံ ခိတေၼ ပိဉ္သုပႃႇတႃႇၼိ ၶၼ်ႇထႃႇ ပိ တုၵ်ႉၶႃႇ။ ၵွပ်ႈပိူဝ်ႈမီးၶၼ်ႇထႃႇႁႂ်ႈလႆႈတုၵ်ႉၶ ဢၼ်ၼႆႉ ပၢႆႈလွတ်ႈလႆႈႁႃႉ။ ၵွပ်ႈပိူဝ်ႈမီးၶၼ်ႇထႃႇ ၸင်ႇမီးတုၵ်ႉၶ ဢၼ်ၼႆႉ ထၢင်ႇၸႅင်ႈႁႃႉ။ ထၢင်ႇၸႅင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ယေႃးၵီႇၶဝ် ႁဝ်းမႃးႁႃၵၢၼ်တြႃး ဢၼ်ဝႃႈၼၼ်ႉ လၢႆလၢႆလွၵ်းလႄႈ ၼင်ႈႁႂ်ႈလႆႈလပ်းတႃ ၸင်ႇလီႁၼ်တြႃး ႁႃႉ ၸင်ႇလီႁၼ်လႆႈ။ တီႈတူၺ်းဢၼ်လႂ် တီႈယၵ်ႉဢၼ်လႂ် တီႈဢဝ်ဢၼ်လႂ် ၸင်ႇႁဝ်းမေႃ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းဢမ်ႇမီးသြႃႇသမႃးဢၼ်သွၼ် ၼေႃႈ။ ပေႃးထၢၼ်ႈဝႃႈလႆႈငၢႆႈတႄႉ လူဝ်ႇၶၢမ်ႇတုၵ်ႉၶႁဵတ်းသင်မၼ်း ယူႇတီႈႁိူၼ်းၽႂ်ႁိူၼ်းမၼ်း ဢိင်သဝ်ၽႃတူင်ႉလူမ်းႁဝ်းလႄႈ မၢင်ႁွင်ႇႁဝ်းႁေ ၸင်ႇလႆႈႁိုဝ်။ ဢမ်ႇလႆႈ။ မိူၼ်ၼင်ႇဝႃႈ မိူဝ်ႈၵႆႈ ပိူၼ်ႈဝႃႈ ဢၼိၵ်ႉၸ ႁဝ်းသမ်ႉဝႃႈ ၼိၵ်ႉၸ ၸင်ႇလီလႆႈ။ ပိူၼ်ႈဝႃႈ တုၵ်ႉၶ ႁဝ်းသမ်ႉဝႃႈ သုၶ၊ တုၵ်ႉၶလႄႈ သုၶ ဢၼ်လႂ်တေဢမ်ႇမေႃၶႂၢႆးၶျႃးလႆႈ ၸင်ႇမေႃၶႂၢႆးၶျႃးႁိုဝ်။ ပိူၼ်ႈဝႃႈ ဢၼတ်ႉတ ႁဝ်းသမ်ႉဝႃႈ ဢတ်ႉတ ၽိတ်းႁႃႉ ၽိတ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁႃသြႃႇသမႃး လူဝ်ႇတႄႉတႄႉ ၼေႃႈ၊ လူဝ်ႇႁႃသြႃႇသမႃး လီတူၺ်းၵေႃႉလီ မိတ်ႈသူၺ်ႇလီ ဢၼ်ဝႃႈၼႆႉ။ မိတ်ႈသူၺ်ႇလီ ဢၼ်ဝႃႈၼၼ်ႉ မၼ်းမႃးပၼ်ငိုၼ်းပၼ်ၶမ်းလႄႈ မၼ်းပဵၼ်မိတ်ႈသူၺ်ႇလီ ဢမ်ႇၸႂ်ႈႁိုဝ်။ ပၼ်ငိုၼ်းပၼ်ၶမ်း ၼမ်တၢၼ်ႇႁိုဝ်ၼႆၵေႃႈ ငိုၼ်းၶမ်းၼႆႉ ၸင်ႇတေဢဝ်ၵႂႃႇလႆႈ၊ ၸင်ႇတေသူင်ႇပၼ်ၼိပ်ႉပၢၼ်ႇလႆႈ၊ ၸင်ႇတေဢဝ်ပူၼ်ႉတၢင်းတုၵ်ႉၶလႆႈ။ တြႃးလီ သြႃႇသမႃးလီ သွၼ်ပၼ်ႁေယဝ်ႉ ပေႃးၼႆ ဢမ်ႇပူၼ်ႉႁႃတၢင်းတုၵ်ႉၶ၊ ဢမ်ႇႁူႉၸၵ်းႁႃတြႃး၊ ဢမ်ႇပွင်ႇႁႃတြႃး။ မီးငိုၼ်းမီးၶမ်းၵွင်ဝႆႉၼႆ တြႃးၸင်ႇတေႁူႉမႃးလႆႈ၊ ဢမ်ႇႁူႉမႃးလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢေႃႈ တၵႃႇၶဝ် ၶတ်းၸႂ်သႂ်ႇၶေႃး ဢဝ်ပိတ်ႉၸေး ၶူဝ်းၶွင်ပိတ်ႉၸေး ငိုၼ်းၶမ်း ဢုၵ်ႉၸႃႇပိတ်ႉၸေးႁေလႄႈ မႃးႁူမ်ႈပွင်းၵၼ်ႁေလႄႈ တႄႇတင်ႈႁဵတ်းပဵၼ်ပၢင်တြႃးၼႆႉ ၵဝ်သဵင်ႈၵႃႈၼၼ်ႉ မႂ်းသဵင်ႈၵႃႈၼၼ်ႉ ၵဝ်လူႇၵႃႈၼၼ်ႉ မႂ်းလူႇၵႃႈၼၼ်ႉၼႆ သေလၢႆႁႃႉ။ ႁႃႉ ဢဝ်ႁဵတ်းသင်ၼႆ ပေႃးၼႆၼႆႉ ဢဝ်သိုဝ်ႈတၢင်းပၼ်ၵၼ် ၵႂႃႇၼိပ်ႉပၢၼ်ႇ၊ ဢဝ်သိုဝ်ႈတၢင်းပၼ်ၵႂႃႇလႂ် ၼေႃႈ။ ႁွင်ႉၵၼ်ၵႂႃႇငရၢႆးႁႃႉ ႁွင်ႉၵၼ်ၵႂႃႇၼိပ်ႉပၢၼ်ႇႁႃႉ။ ဢမ်ႇလီၸူမ်းႁႃႉ လီၸူမ်းႁႃႉ။ မိူၼ်ၼင်ႇပူႇထဝ်ႈၼၢႆးထဝ်ႈၶဝ်လႄႈ ၼုမ်ႇၼုမ်ႇထဝ်ႈထဝ်ႈသေဢမ်ႇဝႃႈၼႃႇ ဢိင်ပိုင်ႈၼိူဝ်ပိတ်ႉၸေးၶူဝ်းၶွင်ၸိူဝ်းၼႆႉႁေလႄႈ ဢမ်ႇလႆႈမႆႈလႆႈႁွၼ်ႉ ဢမ်ႇလႆႈၼွင်ႇတႃႇၸူးလိင်ႇ တီႈယူႇတီႈၵိၼ် တီႈၼင်ႈတီႈၼွၼ်း တီႈၵျၢင်ႉတီႈၵမ် တႄႇဢဝ် သြႃႇသမႃးၼႆႉ ဢၼ်ပူႇၸႃႇမဵတ်ႉတႃႇ ပျေႉၸုင်ႇတဵမ်ထူၼ်ႈဢဝ်ၼႆ တူဝ်ႁဝ်းလႆႈမႃးၵတ်းၵတ်းယဵၼ်ယဵၼ်ႁေလႄႈ ၶတ်းၶၢမ်ႇၵျၢင်ႉၵမ်ပေႃးၼႆ ဢမ်ႇလီၸူမ်းႁႃႉ။ ၵေႃႉဢၼ်လႆႈၵူႇၺီႇထွၵ်ႈပၢၼ်ႇပေႃးၼႆၵေႃႈ ဢမ်ႇလီၸူမ်းႁႃႉ။ မၼ်းမိူၼ်ဢီႈသင်ၼိုင်ႈၼႆႉ ၵေႃႉၼိုင်ႈၼၼ်ႉ မီးငိုၼ်းမီးၶမ်းယဝ်ႉၼႆ ၼေႃႈ ဢဝ်ငိုၼ်းၶမ်းလူင်ၼၼ်ႉၵေႃႈ မိူဝ်းပၼ်လၢၵ်ႈမႃးလွမ် ၵူၼ်းႁၢႆႉသိုၵ်းၶဝ် ယႄးၶဝ်၊ ၵဝ်ၶႃႈယွၼ်းသိုဝ်ႉၶဝ်ႈထွင်ႇၶႃႈ၊ ၵဝ်ၶႃႈယွၼ်းပၼ်သူပေႃႉ ပၼ်သူႁႅမ် ပၼ်သူထုပ်ႉၵၼ် ၵဝ်ၶႃႈဢိတ်းၼိုင်ႈ။ ၵူၼ်းငိူဝ်ႈႁႃႉ ၵူၼ်းလၵ်ႉႁႃႉ တၢင်ႇတီႈၶႂ်ႈႁဵတ်းၸိူင်ႉၼၼ် ၼေႃႈ မၼ်းၶႂ်ႈႁဵတ်း။ ယဝ်ႉ ႁဝ်းမီးယဝ်ႉ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ပေႃးၼႆ ၵႂႃႇမိူဝ်းႁၼ် ပိူၼ်ႈၶၢမ်ႇတုၵ်ႉၶ ၵူၼ်းတူၵ်းၶွၵ်ႈ ၵူၼ်းတူၵ်းထွင်ႇၶဝ် ၵူၼ်းတူၵ်းၶွၵ်ႈ တူၵ်းထွင်ႇၶဝ်ၼၼ်ႉ ၸွင်ႇပျေႃႇ ဢမ်ႇတုၵ်ႉၶႁႃႉ။ ပိူၼ်ႈပေႃႉ ပိူၼ်ႈႁႅၼ် ပိူၼ်ႈထုပ်ႉ ၼေႃႈ။ ၵမ်းၼႆႉ မီးငိုၼ်းမီးၶမ်းႁေယဝ်ႉ ဢေႃႈ ၵူၼ်းၵေႃႉၼႆႉ မၼ်းတုၵ်ႉၶၼႆႉ ပေႃးၵဝ်ပၼ်ၶႃႈၼႆႉ ၸွင်ႇသူၸဝ်ႈတေပွႆႇလႆႈႁႃႉ ၼေႃႈ။ ၵဝ်ၶႃႈယွၼ်းသိုဝ်ႉမၼ်းဢွၵ်ႇ ၵဝ်ယွၼ်းသိုဝ်ႉႁႂ်ႈမၼ်းလွတ်ႈ ပေႃးၼႆ ဢမ်ႇၸႂ်ႈႁႃႉ။ ဢမ်ႇပဵၼ်ၵုသူဝ်ႇႁႃႉ။ မၼ်းၵေႃႈဢမ်ႇပူၼ်ႉတၢင်းတုၵ်ႉၶႁႃႉ။ ၵူၼ်းမီးငိုၼ်းၼင်ႇၵၼ်ၵေႃႈ ၸင်ႇမိူၼ်ၵၼ်၊ စေတနာၼင်ႇၵၼ်ၵေႃႈ ၸင်ႇမိူၼ်ၵၼ်။ ၼႆႉၵေႃႈ မိူၼ်ၼင်ႇၼၼ်။ ၼင်ႇႁိုဝ် ဝေႇၼေႇယသတ်ႉတဝႃႇ ၸိူဝ်းဢၼ်ထုၵ်ႇတၢၼ်ႇလႆႈၼၼ်ႉ ႁႂ်ႈပေႃးဢွင်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ႁႂ်ႈပေႃးႁူႉႁၼ် ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး သၸ်ႉၸႃႇတြႃးၼၼ်ႉၼႆႉ ဢဝ်တင်းပၸ်ႉၸီးၶူဝ်းၶွင်ၸဝ်ႈၵဝ်ႇ ႁၢင်ႈႁႅၼ်းၵမ်ႉၵႅမ်ထႅမ်ၸွႆႈ ၼႄပၼ်သဵၼ်ႈတၢင်းႁႄႉၼႆႉ ယေႃးၵီႇၶဝ်ၼႆႉၵေႃႈ လႆႈၵတ်းၵတ်းယဵၼ်ယဵၼ်ႁႄႉ မႃးၶတ်းၵၢၼ်ၵျၢင်ႉၵမ်ထွမ်ႇငိၼ်းတြႃး ပေႃးၼႆ ဢမ်ႇလီၸူမ်းႁႃႉ။ သိုဝ်ႈပၼ်သဵၼ်ႈတၢင်းၼိပ်ႉပၢၼ်ႇႁင်းပိူၼ်ႈ ပေႃးၼႆၼႆႉ ဢၼ်မျၢတ်ႈသေၼႆႉ မီးသင်ထႅင်ႈ ၼေႃႈ။ ၵူၼ်းႁဵတ်းၵၢၼ်ဝိပသ်သၼႃႇ ဢၼ်ဝႃႈၼၼ်ႉ ၸင်ႇယွၼ်းပဵၼ်ၽီ၊ ၸင်ႇယွၼ်းပဵၼ်ၵူၼ်း၊ ၸင်ႇယွၼ်းပဵၼ်သၢင်၊ ၸင်ႇယွၼ်းၵႂႃႇငရၢႆး၊ မၼ်းယွၼ်းၵႂႃႇၵႃႈလႂ်။ မၼ်းၵျၢင်ႉလီႁႃႉ ၵျၢင်ႉၸႃႉ၊ ၵျၢင်ႉလီႁႃႉ ပေႃးၼႆ ဢမ်ႇလီၸူမ်းလူႁႃႉ။ ယၢမ်းၽွင်းတိုၵ်ႉမႃးဢႃးထုၵ်ႇၵၢၼ်တြႃး ႁၼ်ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃးပဵၼ်လူႉၼၼ်ႉ ၶႂ်ႈလႆႈငိုၼ်းၶမ်းၼႆႉ ၸင်ႇမီး၊ ၶႂ်ႈလႆႈဢုတ်ႉၸႃႇပိတ်ႉၸေး ၸင်ႇမီး၊ ၶႂ်ႈလႆႈၽဝ ၸင်ႇမီး။ မၼ်းမီးဢီႈသင်၊ မီးႁၼ်ၶၼ်ႇထႃႇတုၵ်ႉၶ ရုပ်ႈၼၢမ်ႇတုၵ်ႉၶ ဢဝ်တိၵ်းတိၵ်း ပေႃးၼႆ ၼႂ်းလေႃးၵီႇဢႃႇယုင်ႇလူင်ၸိူဝ်းၼႆႉ ၸင်ႇမၢၵ်ႈမေႃး၊ ၸင်ႇၶႂ်ႈလႆႈၶႂ်ႈပဵၼ်၊ ဢမ်ႇၶႂ်ႈလႆႈၶႂ်ႈပဵၼ် ပေႃးၼႆ တူဝ်မၼ်းတိုၵ်ႉပဵၼ်ပုထုၸိၼ်ႇယူႇ ပေႃးၼႆ ၺၢၼ်ႇမၼ်းၼၼ်ႉ ဢမ်ႇၸႂ်ႈၺၢၼ်ႇဢရိယႃႇႁႃႉ။ ၸူဝ်ႈမၼ်းပဵၼ်ဢရိယႃႇၼၼ်ႉ ႁဝ်းလႆႈမႃးလူႇမႃးတၢၼ်း ပေႃးၼႆ မျၢတ်ႈႁႃႉ မျၢတ်ႈႁႃႉ၊ မျၢတ်ႈ။ ၶိၼႃႇတဝပုၵ်ႉၵူဝ်ႇ ၸူဝ်ႈၵႅပ်ႉၸူဝ်ႈၵမ်း ပဵၼ်ႁႃႉ ပဵၼ်ႁႃႉ။ ႁႂ်ႈပေႃးလႆႈလူႇလႆႈတၢၼ်း လႆႈၵမ်ႉလႆႈၵႅမ်ၸိူင်ႉၼၼ်ၼႆႉ ဢၼမတၵတၼ်ႇတရႃႇ ဢၼ်ႁဝ်းလူႇမႃးတၢၼ်းမႃး ၽေးမႃးထၢမ်မႃးၸိူင်ႉၼႆ ႁႂ်ႈပေႃးမိူၼ်ၸိူင်ႉၼႆၼႆႉ ၸင်ႇတေမီး မီး။ တူဝ်ပိူၼ်ႈၵေႃႈ ႁႂ်ႈပေႃးလႆႈလီပဵၼ် ၵတ်းယဵၼ်ၶျၢမ်းသႃႇ ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ။ ႁဝ်းၼႆႉၵေႃႈ ၸွမ်းလႆႈဢဝ်တင်းပိတ်ႉၸီးၶူဝ်းၶွင် ၵမ်ႉၵႅမ်ထႅမ်ၸွႆႈ သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈ လႄႈ ထွၵ်ႈပၢမ်ႉပၼ် ပုၵ်ႉၵူဝ်ႇ ဢႃးထုၵ်ႇၵၢၼ်တြႃးၵေႃႈ ႁဝ်းၵေႃႈ ႁႂ်ႈလႆႈပဵၼ် ဢထွၵ်ႈဢပၢမ်ႉ တၢင်းမၵ်ႉတၢင်းၽူဝ်ႇ တၢင်းၼိပ်ႉပၢၼ်ႇ ပေႃးၼႆ ဝိဝုတ်ႉတၵုသူဝ်ႇ ပဵၼ်ႁႃႉ ပဵၼ်ႁႃႉ။ တေႁဵတ်းဢီႈသင် ဝိဝုတ်ႉတ ဝုတ်ႉတၵုသူဝ်ႇ ဝိဝုတ်ႉတၵုသူဝ်ႇ မီးသွင်မဵဝ်းႁႃႉ။ ဝုတ်ႉတၵုသူဝ်ႇ ယွၼ်းပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သၢင် ပေႃးၼႆ ၸင်ႇပူၼ်ႉဝူတ်ႉ ပူၼ်ႉဝူတ်ႉ။ ဝိဝုတ်ႉတၵုသူဝ်ႇ ပေႃးၼႆ ယွၼ်းပူၼ်ႉဝူတ်ႉတုၵ်ႉၶ ၼေႃႈ။ ယွၼ်းပူၼ်ႉဢီႈသင်။ လွင်ႈတုၵ်ႉၶ ၵိူတ်ႇတုၵ်ႉၶ တၢႆတုၵ်ႉၶ ထဝ်ႈတုၵ်ႉၶ ပဵၼ်တုၵ်ႉၶ တၢႆတုၵ်ႉၶ ႁႆႈတုၵ်ႉၶ မႆႈတုၵ်ႉၶ ၶီလူင်ၼႆႉ ဢမ်ႇထူပ်းမႃးႁႃႉ၊ ဢမ်ႇၶႂ်ႈပူၼ်ႉႁႃႉ၊ ၶႂ်ႈပူၼ်ႉၼႆႉ ႁဝ်းယိူင်းဢၢၼ်းၸိူင်ႉၼႆၼႆႉ ဝိဝုတ်ႉတၵုသူဝ်ႇ ဝိဝုတ်ႉတတႃႇၼ ၼေႃႈ။ ဝိဝုတ်ႉတတႃႇၼၵုသူဝ်ႇၼႆႉ တေႃႇတေႃႇယၢဝ်းႁႂ်ႈပေႃးလႆႈႁဵတ်း ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ သေလၢႆႁႃႉ၊ ဢမ်ႇလီသေလၢႆ။ ပိူၼ်ႈၵေႃႈ ၵျၢင်ႉလီၵျၢင်ႉမျၢတ်ႈ ၸူဝ်ႈၵႅပ်ႈတတိင်ႇၵ ယိင်ႈၵမ်းယိင်ႈၵမ်းၼၼ်ႉ မၼ်းၵႂႃႇႁၼ် ဢၼိၵ်ႉၸ ပဵၼ်လူႉၼႂ်းတူဝ်မၼ်းလူး ပေႃးၼႆၵေႃႈ မိူဝ်ႈယၢမ်းၽွင်းၸိူင်ႉၼင်ႇၼၼ်ၼၼ်ႉ ၸႂ်မၼ်းၼၼ်ႉ ဢမ်ႇၸႂ်ႈၸႂ်ဢရိယႃႇႁႃႉ၊ ပဵၼ်ၸႂ်ဢရိယႃႇယဝ်ႉ။ တၢင်းႁူႉမၼ်းၼၼ်ႉ ပဵၼ်တၢင်းႁူႉဢရိယႃႇႁႃႉ။ ၸူဝ်ႈၵႅပ်ႈ ၸူဝ်ႈၵမ်းဢၼ်ၼၼ်ႉ မၼ်းပဵၼ်ဢရိယႃႇ ၸႂ်ဢရိယႃႇဝႆႉယဝ်ႉ ပေႃးၼႆ ႁဝ်းလႆႈလူႇလႆႈတၢၼ်း ပေႃးၼႆ တၢင်းႁဝ်းလႆႈလူႇရႁၢၼ်း ရႁၢၼ်းတႃႇ မိူၼ်ၵၼ်ႁႃႉ။ တၢင်းႁဝ်းလႆႈလူႇလႆႈတၢၼ်း ၽြႃးပဵၼ်ၸဝ်ႈ မိူၼ်ၵၼ်ႁႃႉ။ ၵွပ်ႈပိူဝ်ႈသင် မၼ်းပဵၼ်ၶိၼတဝၼႆႉ ဢမ်ႇမၢၵ်ႈမေႃး လေႃးၽ လေႃးၽ ဢမ်ႇမီး တေႃးသ ဢမ်ႇမီး မေႃးႁ ဢမ်ႇမီး။ ပေႃးမၼ်းမီး လေႃးၽ တေႃးသ မေႃးႁ ၸင်ႇတေမႃးၵျၢင်ႉၵမ်တြႃးလႆႈ မႃးလႆႈ။ မိူဝ်ႈႁၼ်ၶၼ်ႇထႃႇပဵၼ်လူႉၼၼ်ႉ ၸင်ႇမီးလေႃးၽ ၸင်ႇမီးတေႃးသ ၸင်ႇမီးမေႃးႁ။ မိူဝ်ႈႁၼ်ၶၼ်ႇထႃႇပဵၼ်လူႉ ဢေႃႈ ၼႆႉပဵၼ်ဢၼိၵ်ႉၸ ၼႆႉပဵၼ်တုၵ်ႉၶ ၼႆႉပဵၼ်ဢၼတ်ႉတ ၼႆႉပဵၼ်တုၵ်ႉၶတၸ်ႉၸႃႇၼႆ မၼ်းမေႃဝူၼ်ႉၵႃႈႁိုဝ်ၵေႃႈ မၼ်းဝူၼ်ႉၵႃႈၼၼ်ႉ၊ မၼ်းႁၼ်လႆႈၵႃႈႁိုဝ်ၵေႃႈ ႁၼ်လႆႈၵႃႈၼၼ်ႉ။ မိူဝ်ႈယၢမ်းၽွင်းၸိူင်ႉၼင်ႇၼၼ်ၼၼ်ႉ ဢမ်ႇၸိုၼ်ႈသႂ်ႁႃႉ၊ ၸိုၼ်ႈသႂ် ၵိလေႇသႃႇဢမ်ႇၵၢင်ႉႁႃႉ။ ၼၼ်ႉ ၶိၼတဝပုၵ်ႉၵူဝ်ႇ ဢမ်ႇမီးလေႃးၽ ဢမ်ႇမီးတေႃးသ ဢမ်ႇမီးမေႃးႁ ပေႃးၼႆ ၵိလေႇသႃႇၵၢင်ႉၸၢင်ႇ ၸူဝ်ႈၵႅပ်ႈၸူဝ်ႈၵမ်း ပေႃးၼႆ ဢမ်ႇလီလူႁႃႉ၊ လီလူ။ ၵွပ်ႈပိူဝ်ႈၸိူင်ႉၼၼ် သေလၢႆႁႃႉ၊ ပေႃးဢမ်ႇသေလၢႆ လူၼမ်ၼမ်ၼႃႇ။ ႁႂ်ႈႁဝ်းပေႃးလႆႈႁဵတ်းၵၢၼ်တြႃးၸႃႉၼႆၼႆႉ ၸင်ႇငၢႆႈႁႃႉ၊ ဢမ်ႇငၢႆႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၵမ်ႉၵႅမ်ထႅမ်ၸွႆႈ သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈ ၸိူဝ်းဢၼ်ပႆႇပူၼ်ႉပႆႇမူၼ်ႉပႆႇလွတ်ႈ ၸိူဝ်းၼႆႉ ႁႂ်ႈပေႃးၸဵဝ်းဢွင်ႇမူၼ်ႉပူၼ်ႉလွတ်ႈလႆႈ ၼႂ်းသင်ႇသႃႇရဝတ်ႉတုၵ်ႉၶသေလႄႈ ႁႂ်ႈပေႃးၸဵဝ်းလႆႈႁွတ်ႈလႆႈထိုင် သၼ်ႇတိသုၶ ၼိပ်ႉပၢၼ်ႇ တီႈၵတ်းတီႈယဵၼ်ၼၼ်ႉ ဢဝ်တင်းၶူဝ်းၶွင်ပၸ်ႉၸေး ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇသေလႄႈ ၵမ်ႉၵႅမ်ထႅမ်ၸွႆႈ သႃႇသၼႃႇတေႃႇၽြႃးပဵၼ်ၸဝ်ႈ ႁႂ်ႈပေႃးပဵၼ် ဝိဝုတ်ႉတၵုသူဝ်ႇ ဝိဝုတ်ႉတတႃႇၼ ဝိဝုတ်ႉတၵုသူဝ်ႇ ဢွၼ်ႁွတ်ႈဢွၼ်ထိုင် မိူင်းၶမ်းမႁႃႇၼိပ်ႉပၢၼ်ႇ သိုပ်ႇပႆႁႂ်ႈမၼ်းသေၵမ်းလူၺ်ႈတႃႉ။